ၽူႈၸၢႆးၵေႃႉၼႆႉ မိူဝ်ႈမၼ်းၸၢႆးဢွၵ်ႇမႃးတူၺ်းယဝ်ႉၼၼ်ႉၵေႃႈ ဢမ်ႇၸႂ်ႈသဵင်သတ်းႁုၵ်ႉႁၢႆႉ ၵူၺ်းၵႃႈဝႃႈ ပဵၼ်သဵင်လမ်းၽူင်း တီႈဢၼ်မူႇၸုမ်းၸိူဝ်းၼၼ်ႉ လၢႆႉသူတ်းၼၼ်ႉၵူၺ်း။ မၼ်းၸၢႆးၵေႃႈ ၸင်ႇယိပ်းဢဝ်လမ်းၽူင်းၼၼ်ႉသေ ပိၵ်ႉပႅတ်ႈၵမ်းလဵဝ်ယူႇယဝ်ႉ။ ၼႆႉမၼ်းမီးၽေးၶဵၼ်ဢိူဝ်ႈၼႃႇ မူႇၸုမ်းသူဢမ်ႇႁူႉႁႃႉ ပဵၼ်သင်လႄႈ မူႇၸုမ်းသူႁဵတ်းၸိူင်ႉၼႆ။ မၼ်းၸၢႆးၸင်ႇဝႃႈ ၶမ်ႈၼႆႉ 8 မူင်း တူဝ်သတ်းႁုၵ်ႉႁၢႆႉၼၼ်ႉၵေႃႈ တေဢွၵ်ႇမႃး။ ၵူၺ်းၵႃႈဝႃႈ ၼႂ်းၶၢဝ်းယၢမ်းၼၼ်ႉ ၵူၼ်းၵူႈၵေႃႉတီႈၼၼ်ႈၵေႃႈ ဢမ်ႇလႆႈယုမ်ႇမၼ်းၸၢႆး။ မၼ်းၸၢႆးၵေႃႈ ၸင်ႇဢဝ်ဝီႇတီႇဢူဝ်း သတ်းႁုၵ်ႉႁၢႆႉၵိၼ်ၸဝ်ႈႁိူဝ်းၼၼ်ႉ မႃးၼႄမူႇၸုမ်းၸိူဝ်းၼၼ်ႉယူႇယဝ်ႉ။ မိူဝ်ႈမူႇၸုမ်းၵူၼ်းႁႃငိုၼ်း ၼိူဝ်ၾဵတ်ႉပုၵ်ႉၸိူဝ်းၼႆႉ လႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလၢတ်ႈတီႈမၼ်းၸၢႆးဝႃႈ ဝီႇတီႇဢူဝ်းၸိူင်ႉၼႆၵူၺ်း ဢဝ် AI ႁဵတ်းဢဝ်ၵူၺ်းၵေႃႈ ပဵၼ်ယဝ်ႉဢိူဝ်ႈၼႃႇ။ မိူဝ်ႈမၼ်းၸၢႆးမီးၼမ်ႉၸႂ်သေ လၢတ်ႈၼႄၶဝ်ဢမ်ႇဢဝ်ၼၼ်ႉ မၼ်းၸၢႆးၵေႃႈ ၸင်ႇလႆႈဢွၵ်ႇၵႂႃႇတီႈၼၼ်ႈ။ မိူဝ်ႈၽွင်းယၢမ်းၼင်ႇၼၼ် လိူဝ်ၶၢဝ်းယၢမ်းယူႇ 4 ၸူဝ်ႈမူင်း တွၼ်ႈတႃႇသတ်းႁုၵ်ႉႁၢႆႉၼၼ်ႉ တေဢွၵ်ႇမႃး။ မူႇၸုမ်းၶဝ်တင်းသၢမ်ၼႆႉၵေႃႈ ၸင်ႇလႆႈဢဝ်ၶၢဝ်းယၢမ်းၼၼ်ႉသေ ႁၢင်ႈႁႅၼ်းဝႆႉၼႃႈပၢၵ်ႇထမ်ႈ ၸင်ႇလႆႈဢဝ်ၼမ်ႉၶႃႈၸိူဝ်ႉမႅင်းၼၼ်ႉ မႃးထွၵ်ႇဝႆႉတီႈၼႃႈပၢၵ်ႇထမ်ႈ တီႈၶဝ်ယူႇၼၼ်ႉယူႇယဝ်ႉ။ ဢမ်ႇၶႂ်ႈယုမ်ႇသေ မူႇၸုမ်းၸိူဝ်းၼႆႉၵေႃႈ ဝၢႆႇၼႃႈၶဝ်ႈႁႃတၢင်းတၢႆ။ ထိုင်ၵၢင်ၶမ်ႈယဝ်ႉ မူႇၸုမ်းၶဝ်ၸိူဝ်းၼႆႉၵေႃႈ တိုၵ်ႉပိုတ်ႇၵႂၢမ်းသေ ၵႃႈလမ်းၵၼ်ယူႇ။ ယွၼ်ႉပိူဝ်ႈတၢင်းႁဵတ်းၶဝ်ၼၼ်ႉသေ ၸၢႆးၸိူင်းဢၢင်ႈမႃးတိူၼ်ႇထႅင်ႈၵမ်းၼိုင်ႈ။ ၵူၺ်းၵႃႈ ၵေႃႉႁၵ်ႉမၼ်းၸၢႆးၼၼ်ႉၵေႃႈ ၸင်ႇလႆႈၼႅတ်ႈလၢတ်ႈပၼ်မၼ်းၸၢႆးၵမ်းလဵဝ်။ မၼ်းၸၢႆးၵေႃႈ ၸင်ႇလႆႈလၢတ်ႈဢွၵ်ႇမႃး လွင်ႈတၢင်းတီႈဢၼ်ၵေႃႉႁၵ်ႉမၼ်းၸၢႆး လႄႈ တႆးၵေႃႉမၼ်းၸၢႆး လဵၼ်ႈၵၼ်ၼၼ်ႉ။ ၵမ်းၼၼ်ႉ ၽူႈၸၢႆးမိူၵ်ႈလိူင်ႇၼႆႉၵေႃႈ ဢမ်ႇထဵင်ၶိုၼ်းသေယဝ်ႉ ၸင်ႇမႄးလၢတ်ႈထႅင်ႈဝႃႈ ၸႂ်ႈယဝ်ႉၼႃႇ ၵဝ်တင်းၵေႃႉႁၵ်ႉမၼ်းၼႆႉ ယူႇၸွမ်းၵၼ်မႃး ပေႃးတၢင်းႁိုင်ယဝ်ႉ မႃးတိုၵ်ႉႁႃႁူႉၵူၺ်းႁႃႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ မူႇၸုမ်းၶဝ် ဢမ်ႇလႆႈႁူႉဝႃႈ တိုၵ်ႉတူၵ်းယူႇဝႆႉတီႈၼႂ်းၽေးၶဵၼ်။ မၼ်းၸၢႆးၵေႃႈ ၸင်ႇပၼ်ၽၢင်ႉၶဝ်ၵမ်းလိုၼ်းသုတ်း ပဵၼ်ၸိူင်ႉႁိုဝ်ၵေႃႈ ႁႂ်ႈမူႇၸုမ်းၶဝ် ၽၢင်ႉတူဝ်ဝႆႉ လွင်ႈသတ်းႁုၵ်ႉႁၢႆႉၼၼ်ႉ။ ၵူၺ်းၵႃႈ မူႇၸုမ်းၸိူဝ်းၼႆႉၵေႃႈ ဢမ်ႇယွမ်းယုမ်ႇၸၢႆးၸိူင်း။ မၼ်းၸၢႆးၼႆႉၵေႃႈ ၸင်ႇလႆႈၶဝ်ႈၵႂႃႇဢဝ်တီႈယူႇဝႆႉ တီႈၼႃႈပၢၵ်ႇထမ်ႈၼၼ်ႉယူႇယဝ်ႉ။ မိူဝ်ႈၽွင်းယၢမ်းၶဝ် တိုၵ်ႉၼင်ႈၵိၼ်ၵျေႃႇၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ မူႇၸုမ်းၶဝ်တင်းသဵင်ႈၼႆႉၵေႃႈ ဢမ်ႇလႆႈႁူႉဝႃႈ ၽေးသမ်ႇတူဝ်ၶဝ်ၼႆႉၵေႃႈ သမ်ႉၶဝ်ႈမႃးၵမ်းလွႆးလွႆးယဝ်ႉ။ မိူဝ်ႈထိုင်မႃး 8 မူင်းၵၢင်ၶမ်ႈယဝ်ႉၼၼ်ႉ မူႇၸုမ်းၶဝ် ဢမ်ႇလႆႈႁၼ်သတ်းႁုၵ်ႉႁၢႆႉၼၼ်ႉသေ ၸုမ်းၶဝ်ၼႆႉၵေႃႈ ၸင်ႇလႆႈၸႂ်သေယဝ်ႉ လၢတ်ႈဝႃႈ ၸၢႆးၸိူင်းၼႆႉ ပဵၼ်ၵူၼ်းယွၵ်ႇလႅၼ်ၵူၺ်း။ ၵမ်းၼၼ်ႉ မူႇၸုမ်းၶဝ်ၼႆႉၵေႃႈ ၸင်ႇလႆႈဢွၵ်ႇႁႃလၢႆႉသူတ်း တွၼ်ႈတႃႇတေႁႃငိုၼ်း ၼိူဝ်ၾဵတ်ႉပုၵ်ႉၼၼ်ႉယူႇယဝ်ႉ။ မိူဝ်ႈၽွင်းယၢမ်းဢၼ်ၶဝ်တိုၵ်ႉဢွၵ်ႇၵႂႃႇၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၸီႉၼႄၸၢႆးၸိူင်းၶဝ်။ တီႈၼိူဝ်ႁူဝ်ဢၼ်မူႇၸုမ်းၶဝ်ၸိူဝ်းၼၼ်ႉ တိုၵ်ႉပႆဢွၵ်ႇၵႂႃႇယူႇၼၼ်ႉ ၸင်ႇလႆႈမီးငဝ်းဢၼ်ၼိုင်ႈ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈလၢႆႉသူတ်းသေ လၢတ်ႈဝႃႈ မူႇၸုမ်းၶဝ်ၸိူဝ်းၼႆႉ တေၵႂႃႇၺွပ်းသတ်းႁုၵ်ႉႁၢႆႉ တီႈၼႂ်းတိူင်းၼမ်ႉၼၼ်ႉၼႆယူႇ။ ၽူႈယိင်းၵေႃႉၼႆႉၵေႃႈ ၸင်ႇဝၢႆႇမႃးထၢမ်တီႈတႆးၵေႃႉမၼ်းၼၢင်းဝႃႈ သူပဵၼ်သင်ၵႂႃႇလႃႇၼႆ။ ယွၼ်ႉပိူဝ်ႈၼႂ်းၶၢဝ်းယၢမ်းၼၼ်ႉ တႆးၵေႃႉမၼ်းၼၢင်းၵေႃႈ လႆႈႁၼ်သေလွင်ႈလွင်ႈယဝ်ႉသေ မၼ်းၼၢင်းၵေႃႈ ၸင်ႇထိုင်တီႈလၢတ်ႈၵႂၢမ်း ပေႃးဢမ်ႇဢွၵ်ႇလႆႈယူႇယဝ်ႉ။ ၼႂ်းၶၢဝ်းယၢမ်းၼၼ်ႉ မၼ်းၼၢင်းၼႆႉၵေႃႈ ၸင်ႇလႆႈၸီႉၵႂႃႇတီႈႁိမ်းၵွင်ၾႆးၼၼ်ႉ။ မိူဝ်ႈၽူႈၸၢႆးၵေႃႉၼႆႉ လႆႈႁၼ်ယဝ်ႉၵေႃႈ ၸင်ႇလႆႈထိုမ်ႈပႅတ်ႈၽူင်းမၼ်းၸၢႆးၵမ်းလဵဝ်။ တူဝ်သတ်းႁုၵ်ႉႁၢႆႉၼၼ်ႉၵေႃႈ ၸင်ႇလႆႈပႆၶဝ်ႈမႃးတၢင်းလင်ၶဝ်ၼၼ်ႉ ၵမ်းလွႆးလွႆး။ မိူဝ်ႈၽွင်းယၢမ်းၼၼ်ႉ မူႇၸုမ်းၶဝ်တင်းသဵင်ႈၼႆႉၵေႃႈ ဢမ်ႇႁတ်းတူင်ႉၵႂႃႇတၢင်းလႂ်။ ၼႂ်းၶၢဝ်းယၢမ်းၼင်ႇၼၼ် ဢမ်ႇဝႃႈမူႇၸုမ်းၶဝ်တင်းသဵင်ႈ တေၵူဝ်ၵႃႈႁိုဝ်ၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ် မိူဝ်ႈၽွင်းယၢမ်းမူႇၸုမ်းၶဝ်ဝၢႆႇမႃးတူၺ်းၼၼ်ႉ တႆးၵေႃႉမၼ်းၸၢႆးၵေႃႈ ၸင်ႇယူႇႁိမ်းႁွမ်းၼၼ်ႉသေ ဢွၵ်ႇမႃးလၢတ်ႈဝႃႈ မိူၼ်ႁိုဝ်ဝႆႉလႄႈ ဢၢႆႈၵေႃႉ ၽႅၼ်ၵၢၼ်ၵဝ် ၸင်ႇၶိုၵ်ႉၶႅမ်ႉယူႇႁႃႉ။ တူဝ်သတ်းႁုၵ်ႉႁၢႆႉ တီႈၶဝ်ႁႃၼၼ်ႉၵေႃႈ တီႈတႄႉမၼ်းပဵၼ်ဢႅပ်ႉၾႅၵ်ႉ တႆးၵေႃႉမၼ်းၸၢႆးႁဵတ်းဝႆႉၵူၺ်း။ မိူဝ်ႈၽွင်းယၢမ်းမူႇၸုမ်းၶဝ်လႆႈႁူႉၸိူင်ႉၼၼ်ယဝ်ႉ ၵမ်းၼၼ်ႉ မၼ်းၸၢႆးၵေႃႈ ၸင်ႇပႆၶဝ်ႈႁႃတႆးၵေႃႉမၼ်းၸၢႆး ၸင်ႇလႆႈၶဝ်ႈတူပ်းပၼ်ႁူဝ်တႆးၵေႃႉမၼ်းၸၢႆးၵမ်းလဵဝ်ယူႇယဝ်ႉ။ ႁဵတ်းၸိူင်ႉၼႆႁဵတ်းသင်လႃႇၼႆႉ ႁူဝ်ၸႂ်တေဝၢႆးတၢႆယဝ်ႉဢိူဝ်ႈၼႃႇ။ ထိုင်တီႈၵဝ်လႆႈပိၵ်ႉလၢႆႉသူတ်းၵဝ်ၸိူင်ႉၼႆၼႆႉ ၵူဝ်ၸႂ်ယဝ်ႉ ႁဝ်းၼႆႉၵေႃႈ တူၵ်းၸႂ်ပေႃးၶႂ်ႈတၢႆမိူၼ်ၵၼ်ဢိူဝ်ႈၼႆႉ။ တူၺ်းၵွၼ်ႇလူး သတ်းႁၢႆႉတီႈႁဝ်းႁၼ်ၼႂ်းၼမ်ႉမိူဝ်ႈဝၼ်းၼၼ်ႉၵေႃႈ ပဵၼ်ဢၼ်ၼႆႉၵူၺ်းႁႃႉ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇဝႃႈ ႁဝ်းၼႆႉၵေႃႈ ၶႂ်ႈႁူႉဝႃႈ တႆးၵေႃႉၵူႈၵေႃႉ ၸွင်ႇတေၵူဝ်ၶႃႈၼၼ်ႉၼိုင်ႈၵူၺ်း။ သင်ဝႃႈၵူႈၵေႃႉၵူဝ်ၸိူင်ႉၼႆတႄႉ ႁဝ်းဝူၼ်ႉဝႃႈ လွင်ႈၼႆႉၵေႃႈ မၼ်းတေမိူၼ်လွင်ႈတႄႉမၼ်းၼႃႇတႄႉ။ မူႇၸုမ်းၸိူဝ်းၼၼ်ႉ လၢတ်ႈမူႇၸုမ်းႁဝ်းဝႃႈ မူႇၸုမ်းႁဝ်းၼႆႉ ဢမ်ႇမီးတၢင်းဝူၼ်ႉ ႁဝ်းၼႆႉၵေႃႈ ၶႂ်ႈႁဵတ်းႁႂ်ႈၶဝ်ႁၼ်ၶႃႈၼၼ်ႉၼိုင်ႈၵူၺ်း။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈၵႂႃႇၵဵပ်းဢဝ်ၶိုၼ်းၽူင်းမၼ်းၸၢႆးသေ မၼ်းၸၢႆးၵေႃႈ ၸင်ႇလုၵ်ႉၶိုၼ်ႈမႃးလၢတ်ႈဝႃႈ ၵူႈၵေႃႉယႃႇပေမေႃး မၼ်းၸၢႆးတေလၢႆႉသူတ်းထႅင်ႈၵမ်းၼိုင်ႈၼႆယူႇယဝ်ႉ။ မၼ်းၸၢႆးၵေႃႈ ၸင်ႇၶိုၼ်ႈလၢႆႉသူတ်းသေ လၢတ်ႈဝႃႈ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးပၼ်ႁႅင်းၶႃႈၼႃႈ။ မိူဝ်ႈၵႆႈၼႆႉ ဢမ်ႇထၢင်ႇသေလႄႈ မူႇၸုမ်းႁဝ်းလႆႈထူပ်းႁၼ်သတ်းႁုၵ်ႉႁၢႆႉ။ ၵူၺ်းၵႃႈ မူႇၸုမ်းႁဝ်းႁဵတ်းႁႂ်ႈမၼ်းၵူဝ်သေ မၼ်းလႆႈပၢႆႈၵႂႃႇယဝ်ႉၶႃႈဢေႃႈၼႃႈ။ တွၼ်ႈတႃႇတေႁဵတ်းႁႂ်ႈၵေႃႉမၼ်းၵႅၼ်ႇၼၼ်ႉ မၼ်းၸၢႆးၼႆႉၵေႃႈ ၸင်ႇႁႂ်ႈတႆးၵေႃႉမၼ်းၸၢႆး ဢဝ်ၶူဝ်းၶွင်ဢၼ်ပဵၼ်တူဝ်သတ်းႁၢႆႉၼၼ်ႉ ၵႂႃႇလၵ်ႉသိူင်ႇဝႆႉ။ ၵမ်းၼၼ်ႉ မၼ်းၸၢႆးၼႆႉၵေႃႈ ၸင်ႇလႆႈပိၼ်ႇၵွင်ႈထၢႆႇမၼ်းၸၢႆး မႃးႁႃသၢဝ်သၢဝ်ၸိူဝ်းၼၼ်ႉ။ မၼ်းၸၢႆးၸင်ႇလၢတ်ႈဝႃႈ သင်ဝႃႈၽူႈပၼ်ႁႅင်းၶဝ် သူၼ်ၸႂ်သတ်းႁၢႆႉၸိူင်ႉၼႆ မူႇၸုမ်းႁဝ်းၼႆႉၵေႃႈ တေဢွၼ်ၽူႈပၼ်ႁႅင်းၶဝ် ၵႂႃႇလိုပ်ႈသတ်းႁၢႆႉၼၼ်ႉ တီႈၼႂ်းၼမ်ႉၶႃႈၼႃႈ။ မိူဝ်ႈၽွင်းယၢမ်းမူႇၸုမ်းၶဝ် တိုၵ်ႉပႆၵႂႃႇတီႈတႃႈၼမ်ႉၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၵေႃႉၼိုင်ႈၵေႃႈ ၸင်ႇလႆႈလႅၼ်ႈၶဝ်ႈမႃးႁႃမူႇၸုမ်းၶဝ်။ သူပဵၼ်ၽႂ်လႃႇၼႆႉ ဢွၵ်ႇၵႂႃႇႁႂ်ႈၵႆၼႃႈ။ မၼ်းၼၢင်းၸင်ႇဝႃႈ ၸွႆႈႁဝ်းဢိတ်းၼိုင်ႈ မီးတူဝ်သတ်းႁၢႆႉ သွမ်ႈမႃးတၢင်းလင်ႁဝ်း။ ႁဝ်းထၢင်ႇတႄႉၼႃႈ ၽူႈယိင်းၵေႃႉၼႆႉ ၶဝ်တေပဵၼ်ၵူၼ်းၵၢမ်ႇလီသေ လွတ်ႈဢသၢၵ်ႈမႃးတီႈၼႂ်းမိုဝ်းသတ်းႁၢႆႉၼၼ်ႉတႄႉတႄႉယဝ်ႉ။ မၼ်းၸၢႆးၸင်ႇဝႃႈ ပေႃးၸိူင်ႉၼၼ် မူႇၸုမ်းႁဝ်းၵႂႃႇတွပ်ႇတႅၼ်းပၼ်ၶဝ် ဢမ်ႇလီၶႃႈႁႃႉ။ ယွၼ်ႉပိူဝ်ႈမၼ်းၸၢႆးဢမ်ႇၶဝ်ႈၸႂ်ဝႃႈ ၽူႈယိင်းၵေႃႉၼၼ်ႉမႃးလၢတ်ႈၼၼ်ႉ တေပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉ။ မၼ်းၸၢႆးၵေႃႈ ၸင်ႇယိပ်းတင်းၽူင်းမၼ်းၸၢႆးသေ လၢႆႉသူတ်းၵႂႃႇထႅင်ႈယူႇယဝ်ႉ။